မႅၼ်းသီးတီး ပႆႇၸႂ်ႈၸုမ်းယႂ်ႇ ပေႃးပႆႇလႆႈၵွၵ်းသူး ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ။ မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးႁဝ်းၶႃႈ ၵူႈၵေႃႉၼႆၶႃႈၼေႃႈ။ တေလႆႈဝႃႈ ၶၢဝ်းပၢင်ၶႄႉၶဵင်ႇမၢၵ်ႇၼင်ယႃႇသီႇ ပီ 2022 ပီ 2023 ၵေႃႈ ပဵၼ်ဢၼ်ယဝ်ႉတူဝ်ႈၵႂႃႇယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ၸုမ်းတီႈဢၼ်လႆႈထႅၼ်ႈၵွၵ်းသူးၵႂႃႇ ၼႂ်းပီၼႆႉၵေႃႈ ဢမ်ႇလိူဝ်လႆႈ မႅၼ်းၶျႅတ်ႉသတႃႇသီးတီး ၼႆၶႃႈၼေႃႈ။ တီႈဢုပ်ႉပိူင်ႇလႆႈတင်းသၢမ်ထႅၼ်ႈ ဢမ်ႇဝႃႈတေပဵၼ် ဢင်းၵိတ်ႉ ပရီးမီးယႃးလိၵ်ႉ FA ၶပ်ႉ လႄႈတင်း ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ ပဵၼ်ၵၢၼ်လႆႈ ထရိပ်ႉပိူဝ်ႇၶျႅမ်ႉ ဢမ်ႇၼၼ်ၵေႃႈ ႁွင်ႉဝႃႈ သၢမ်ထႅၼ်ႈၵွၵ်းသူး ဢၼ်ယိုင်ႈယႂ်ႇလိူဝ်သေပိူၼ်ႈ ၼႂ်းပရီးမီးယႃးလိၵ်ႉ ပဵၼ်ၸုမ်းထီႉသွင်။ လူၺ်ႈၸုမ်းထီႉၼိုင်ႈၼၼ်ႉၵေႃႈ ပဵၼ် မႅၼ်းၶျႅတ်ႉသတႃႇ ယူႇၼၢႆႉတႅတ်ႉ ၼႆၶႃႈၼေႃႈ။ တီႈယၢမ်ႈႁဵတ်းလႆႈ ၼႂ်းပီ 1998-99။ ၵူၺ်းၵႃႈ မိူဝ်ႈၼႆႉ ၶႃႈတေယုၵ်ႉဢဝ် ႁူဝ်ၶေႃႈၶၢဝ်ႇ ဢၼ်မီးၸိုဝ်ႈဝႃႈ မႅၼ်းသီးတီး ဢမ်ႇၸႂ်ႈၸုမ်းယႂ်ႇလေႃႇ ပေႃးဢမ်ႇပႆႇလႆႈ ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ ၼႆၼၼ်ႉၶႃႈဢေႃႈ။ တီႈဢဝ်ၸၢဝ်းမိူင်း မႅၼ်းသီးတီး ယိုင်ႈယႂ်ႇၶိုၼ်ႈမႃး ၼႂ်း 4 ထိုင် 5 ပီလင်ၼႆႉ တေလႆႈဝႃႈ လႆႈထုၵ်ႇသႄႉၼႄးမႃးယူႇ တင်းၼမ်တင်းလၢႆ ၼႆၶႃႈၼေႃႈ။ ဢမ်ႇဝႃႈတေပဵၼ် ၶေႃႈၵႂၢမ်းၵၢဝ်ႇသႄႉၼႄးဝႃႈ မႅၼ်းသီးတီးၼႆႉ ဢဝ်ငိုၼ်းသိုဝ်ႉဢဝ်လွင်ႈဢွင်ႇမၢၼ်၊ မႅၼ်းသီးတီးၼႆႉ ဢဝ်ငိုၼ်းသိုဝ်ႉဢဝ်လွင်ႈယိုင်ႈယႂ်ႇ ၸႃႉၵႂႃႇ ၸိူဝ်းၼႆႉ ၼႆၶႃႈၼေႃႈ။ ထႅမ်ၽူႈၸတ်းၵၢၼ်ၸုမ်း မိူၼ်ၸိူင်ႉၼင်ႇ ပႅပ်ႉ ၵွတ်ႇတီႇယိူဝ်ႇလႃႇၵေႃႈ ယင်းထုၵ်ႇၵၢဝ်ႇသႄႉၼႄးဝႃႈ ပေႃးဢမ်ႇမီးမႅတ်ႉသီႇၵေႃႈ ဢမ်ႇမီးဝၼ်းတေလႆႈၵွၵ်းသူး ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ ၸႃႉၵႂႃႇ ၸိူဝ်းၼႆႉ ၼႆၶႃႈၼေႃႈ။ တေလႆႈဝႃႈ ဢမ်ႇၽိတ်း ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵွၵ်းသူး ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉၼႆႉ ပဵၼ်ၵွၵ်းသူး ဢၼ်ထီႉၼိုင်ႈ ၶွင်ၾီႇၾႃႇလႄႈ ပေႃးၸုမ်းလႂ်လႆႈၵႂႃႇၼၼ်ႉၵေႃႈ တေထုၵ်ႇယုၵ်ႉယွင်ႈဝႃႈ ပဵၼ်ၸုမ်းဢၼ်လီတီႈသုတ်း တႃႇၼႂ်း 1 ပီၼၼ်ႉလႄႈ ယွၼ်ႉၼၼ် ၸုမ်းလႂ်ၵေႃႈ တေၶတ်းၸႂ်သၢင်ႈၶိုၼ်ႈမႃး ပုၼ်ႈတႃႇတေလႆႈၵွၵ်းသူးဢၼ်ၼႆႉ။ ယဝ်ႉၵေႃႈ ဢမ်ႇၸႂ်ႈၵူႈၸုမ်း မီးသုၼ်ႇတႃႇတေလႆႈၶဝ်ႈပိတ်ႉ ၼႂ်းလၢႆးၵၢၼ်ဢၼ်ၼႆႉ ၼႆၶႃႈၼေႃႈ။ ပေႃးဢမ်ႇလႆႈထီႉၼိုင်ႈ သွင် သၢမ် သီႇ ၼႂ်းလိၵ်ႉ ၼႂ်းမိူင်းတူဝ်ၵဝ်ႇၼၼ်ႉ။ တီႈဢၼ်မီးသုၼ်ႇလႆႈၶဝ်ႈပိတ်ႉ ထိုင်သီႇၸုမ်းၼၼ်ႉၵေႃႈ တေလႆႈဝႃႈ မီးတႃႇသီႇလိၵ်ႉယႂ်ႇ ၼႂ်းယူးရူပ်ႉၵူၺ်း ၼႆၶႃႈၼေႃႈ။ ဢမ်ႇဝႃႈတေပဵၼ် ဢင်းၵိတ်ႉ ပရီးမီးယႃးလိၵ်ႉ သပဵၼ်း လႃႇလီးၵႃႇ ၵျႃႇမၼ် ပုၼ်ႇတႅတ်ႉသလီးၵႃႇ လႄႈတင်း ဢီႇတႃႇလီႇ သီႇရီးဢေႇ ၼႆၶႃႈၼေႃႈ။ လိူဝ်သေၼၼ်ႉၵေႃႈ တေမႃးတီႈလိၵ်ႉလႂ် သၢမ်ၸုမ်း လႄႈ သွင်ၸုမ်း ယဝ်ႉၵေႃႈ ၼိုင်ႈၸုမ်း ႁႂ်ႈမၼ်းၶူပ်း 32 ၸုမ်း ၼႆၶႃႈၼေႃႈ။ ၸုမ်းတီႈဢၼ်လႆႈၵႂႃႇ ၼႂ်းပီၼႆႉ မိူၼ်ၸိူင်ႉၼင်ႇ မႅၼ်းသီးတီးၼၼ်ႉၵေႃႈ လႆႈဝႃႈပဵၼ်ၸုမ်းတီႈဢၼ်လီတီႈသုတ်း ၼႂ်းယူးရူပ်ႉၵႂႃႇယဝ်ႉ ၼႆၶႃႈဢေႃႈ။ ၸွမ်းလူၺ်ႈဢၼ်ၶဝ်ႁဵတ်းလႆႈ ၼႂ်းပီၼႆႉၵေႃႈ တေထုၵ်ႇမၵ်းမၢႆဢဝ်ဝႆႉ ၼႂ်းၼႃႈသိုၵ်းပိုၼ်း မႅၼ်းသီးတီးၵူၺ်းဢမ်ႇၵႃး တေထုၵ်ႇမၵ်းမၢႆဢဝ်ဝႆႉ ၼႂ်းၼႃႈသိုၵ်းပိုၼ်း တူင်ႇဝူင်းၵၢၼ်မၢၵ်ႇၼင်ၼႆႉၵႂႃႇလူၺ်ႈ ဢမ်ႇမီးဝၼ်းႁၢႆ။ ယဝ်ႉၵေႃႈ ၶေႃႈၵႂၢမ်းတီႈထုၵ်ႇၵၢဝ်ႇသႄႉၼႄးဝႃႈ ပႅပ်ႉ ၵွတ်ႇတီႇယိူဝ်ႇလႃႇ ပေႃးဢမ်ႇမီး လီႇဢူဝ်ႇၼႄႇ မႅတ်ႉသီႇၵေႃႈ ဢမ်ႇမီးဝၼ်းတေလႆႈၵွၵ်းသူး ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ ဢၼ်ဝႃႈၼၼ်ႉၵေႃႈ ထိုင်မႃးဝၼ်းမိူဝ်ႈၼႆႉ ၶဝ်ၵေႃႈႁဵတ်းၼႄလႆႈႁၼ်ယဝ်ႉ ၼႆၶႃႈၼေႃႈ ဝႃႈဢမ်ႇမီး လီႇဢူဝ်ႇၼႄႇ မႅတ်ႉသီႇၼၼ်ႉၵေႃႈ ၶဝ်ႁဵတ်းလႆႈမိူၼ်ၵၼ်။ ယဝ်ႉၵေႃႈ ၶဝ်ၵၢႆပဵၼ် ၽူႈၸတ်းၵၢၼ်ၸုမ်းၵူၼ်းၵွၼ်ႉ တၢင်းသုတ်း တီႈၸွႆႈပႃးဢဝ် မႅၼ်းသီးတီး လႆႈတင်းသၢမ်ထႅၼ်ႈၵွၵ်းသူး ဢမ်ႇၼၼ်ၵေႃႈ ႁွင်ႉဝႃႈ ထရိပ်ႉပိူဝ်ႇၶျႅမ်ႉ။ ယဝ်ႉၵေႃႈ ၶဝ်ၵၢႆပဵၼ် ႁူဝ်ၼႃႈၽူႈၸတ်းၵၢၼ်ၸုမ်းၵူၼ်းၵွၼ်ႉ တၢင်းသုတ်း ၼႂ်းတူင်ႇဝူင်းၵၢၼ်မၢၵ်ႇၼင်ၼႆႉ ၼႆၶႃႈၼေႃႈ တီႈဢွၼ်ဢဝ်သွင်ၸုမ်း လႆႈပဵၼ် ထရိပ်ႉပိူဝ်ႇၶျႅမ်ႉ ဢမ်ႇၼၼ်ၵေႃႈ ႁွင်ႉဝႃႈ သၢမ်ထႅၼ်ႈၵွၵ်းသူး။ လူၺ်ႈၸုမ်းဢၼ်ၶဝ်ယၢမ်ႈဢဝ်ပၼ်ဢွၼ်တၢင်းသုတ်းၼၼ်ႉၵေႃႈ ပဵၼ် ပႃႇသေႇလူဝ်ႇၼႃႇ ၼႆၶႃႈၼေႃႈ မိူဝ်ႈပီ 2008 ပီ 2009 မႃးၼႂ်းပီၼႆႉၵေႃႈ ပဵၼ်ၸုမ်း မႅၼ်းၶျႅတ်ႉသတႃႇသီးတီးၼႆႉ ၼႆၶႃႈဢေႃႈ။ ယဝ်ႉၵေႃႈ ၶဝ်ပဵၼ်ႁူဝ်ၼႃႈၽူႈၸတ်းၵၢၼ်ၸုမ်းၵူၼ်းၵေႃႉထီႉသီႇ ၼႆၶႃႈၼေႃႈ တီႈယၢမ်ႈလႆႈ ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ လႆႈထိုင်သၢမ်ပွၵ်ႈ။ ၶဝ်ၶဝ်ႈမႃးပဵၼ်ႁူဝ်ၼႃႈၽူႈၸတ်းၵၢၼ်ၸုမ်း မႅၼ်းသီးတီး တင်းမူတ်း 8 ပီ။ ယဝ်ႉၵေႃႈ ဢွၼ်ပႃးဢဝ် မႅၼ်းသီးတီးၼႆႉ လႆႈထႅၼ်ႈၵွၵ်းသူး တင်းသဵင်ႈတင်းမူတ်းၵႂႃႇယဝ်ႉ 14 ပွၵ်ႈ ၼႆၶႃႈဢေႃႈ။ ၼႂ်းၼၼ်ႉၵေႃႈ မီးဢဝ်မႃး ဢင်းၵိတ်ႉ ပရီးမီးယႃးလိၵ်ႉ ႁႃႈပွၵ်ႈ၊ လိၵ်ႉၶပ်ႉထႅင်ႈသီႇပွၵ်ႈ၊ ယဝ်ႉၵေႃႈ FA ၶပ်ႉသွင်ပွၵ်ႈ လႄႈ ၶွမ်ႇမိဝ်ႇၼီႇတီႇသျိဝ်း ထႅင်ႈသွင်ပွၵ်ႈ၊ ယဝ်ႉၵေႃႈ ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ ထႅင်ႈၼိုင်ႈပွၵ်ႈ ၼႆၶႃႈဢေႃႈ။ ယဝ်ႉၵေႃႈ ၶဝ်ၵၢႆပဵၼ်ႁူဝ်ၼႃႈၽူႈၸတ်းၵၢၼ်ၸုမ်း တီႈဢၼ်လီတီႈသုတ်းၵႂႃႇယဝ်ႉ ၼႂ်းၽွင်းယၢမ်းၼႆႉ ၼႆၶႃႈၼေႃႈ။ ၶေႃႈၵႂၢမ်းတီႈထုၵ်ႇၵၢဝ်ႇသႄႉၼႄးဝႃႈ မႅၼ်းသီးတီး ပႆႇၸႂ်ႈၸုမ်းယႂ်ႇ ပေႃးပႆႇလႆႈ ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ ဢၼ်ဝႃႈၼၼ်ႉၵေႃႈ တေထုၵ်ႇမွတ်ႇႁၢႆၵႂႃႇပႅတ်ႈလႄႈ တေႃႈလဵဝ်ၼႆႉၵႂႃႇၵေႃႈ တေဢမ်ႇမီးၽႂ်ႁတ်းထၢင်ႇလဵၵ်ႉ မႅၼ်းသီးတီး ထႅင်ႈယဝ်ႉ ၼႆၶႃႈၼေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ႁူဝ်ၶေႃႈၶၢဝ်ႇ ဢၼ်မီးၸိုဝ်ႈဝႃႈ မႅၼ်းသီးတီး ဢမ်ႇၸႂ်ႈၸုမ်းယႂ်ႇ ပေႃးဢမ်ႇပႆႇလႆႈ ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ ၼႆၼၼ်ႉၶႃႈဢေႃႈ။ သင်ၸိူဝ်ႉဝႃႈ ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ် တီႈပဵၼ်ၽၢႆႇတႆး ၸိူင်ႉၼႆၵေႃႈ ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး ယဝ်ႉၵေႃႈ ၾၢၵ်ႇတိတ်းတၢမ်းပၼ် တၢင်းၶွင်ႉ ယူႇထုပ်ႉ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးႁဝ်းၶႃႈၽွင်ႈ ၼႆၶႃႈၼေႃႈ။ ၼႂ်းၼၼ်ႉ မီးၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး ထႅင်ႈတင်းၼမ်တင်းလၢႆ တီႈသူၸဝ်ႈပႆႇလႆႈထွမ်ႇၼႆၵေႃႈ ၶဝ်ႈၵႂႃႇထွမ်ႇလႆႈယူႇ ၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးႁဝ်းၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။